ၵူၺ်ႈၼေႃႈ ၽၵ်းၵၢတ်ႇလုင်းၼေႃႈ ၽၵ်းၼေႃႈ မႃႇလႃႉၼေႃႈ ၼႆႉ ၼွင်ႉမႆႉၵူၺ်ႈၼေႃႈ ၼွင်ႉမႆႉၵူၺ်ႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ၵူၼ်းၸိူဝ်ႉၵူႈၵူၼ်းၼေႃႈ မိူဝ်ႈၼႆႉၵေႃႈ ၵူၼ်းၶၢဝ်ႇၸၢႆးယၢၼ်းၶႃႈၼေႃႈ မိူဝ်ႈၼႆႉၵေႃႈ ၶႃႈတေပၼ်ပီႈၼွင်ႉၶဝ် မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ၵူၼ်းၸိူဝ်ႉၵူႈၵေႃႉၵူႈၵူၼ်းၼေႃႈ မိူဝ်ႈၼႆႉၵေႃႈ ၵူၼ်းၶၢဝ်ႇၸၢႆးလႅင်းၼႆႉၶႃႈၼေႃႈ မိူဝ်ႈၼႆႉၵေႃႈ ၶႃႈတေပၼ်ပီႈၼွင်ႉၶဝ် မႃးၵိၼ်ၶဝ်ႈၼူမ်သဵၼ်ႈၼႆႉၶႃႈၼေႃႈ ၶဝ်ႈၼူမ်သဵၼ်ႈၼမ်ႉယႃႈပႃၼႆႉၶႃႈၼေႃႈ ၼႆႉၶႃႈၼေႃႈ ပိူၼ်ႈၵေႃႈ ၵေႃႈသိုဝ်ႉမႃးၼမ်ႉယႃႈပႃၶႃႈၼေႃႈ ပဵၼ်ၼမ်ႉယႃႈပႃၶႃႈၼေႃႈ။ သင်ဝႃႈၽႂ်ၵျိူၵ်ႈ ၽႂ်ၶျွပ်ႈ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၼႂ်းၶျွင်ႈယူႇထုပ်ႉ SLL Channel ၶႃႈၼေႃႈ။ ၸိုဝ်ႈဝႃႈ SLL Channel ၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉၶႃႈၵႂႃႇၵမ်းၼေႃႈ ၶႃႈ။ ဢူဝ်ႇၶေႇ။ ၶႃႈ ၵိၼ်ၶႃႈၼေႃႈ။ မႃး ၵူႈၵေႃႉၵူႈၵူၼ်း ၵိၼ်ၸွမ်းၵၼ်ၶႃႈ ၵိၼ်ၸွမ်းၵၼ်ၶႃႈ။ သၼ်ၼမ်ၶႃႈၼေႃႈ သၼ်ၼမ်ၶႃႈ သၼ်ၼမ်ၶႃႈ။ ဢူဝ်ႈႁူဝ်ႈ ၼမ်ႉယႃႈပႃ ၶႅမ်ႉၶူၼ်ႈလီၼႃႇ ၼႆႉၶႃႈၼေႃႈ။ ၵေႃႈလိူဝ်လႄႈ ၼႆႉၵေႃႈ ၽၵ်းၶႃႈၼေႃႈ။ မၼ်းမီးတင်း တိမ်ၶိမ်း ပီၵူၺ်ႈၶႃႈၼေႃႈ ၽၵ်းၵၢတ်ႇလုင်းၶႃႈၼေႃႈ ၶႃႈၼေႃႈ။ မႃႇလႃႉ ၼႆႉၶႃႈၼေႃႈ ၼႆႉ မၢၵ်ႇၼႆႉတူၼ်ႈၼႆႉ မိူင်းႁဝ်းၼႆႉၼေႃႈ မၢၵ်ႇၼႆႉတူၼ်ႈၼႆႉၼေႃႈ။ ဢူဝ်ႇၶေႇ ပႆႇလူႉလႄႈ ၼႂ်းၸဵင်းလႂ်ဢႃႈၼႃႇ။ မႃးၶႃႈ မႃးၶႃႈ ၵေႃႈ ၸၢမ်းလႆႈၸွမ်းၵၼ်ၶႃႈ ၸၢမ်းလႆႈၶႃႈ ၸၢမ်းလႆႈၶႃႈ။ ၶႃႈမၵ်ႉၸိုင်ႁဝ်းၵေႃႈ ၼႆႉ သိုဝ်ႉမႃး ၶျုတ်ႉၼိုင်ႈ 40 ၼႆၶႃႈၼေႃႈ။ ၶျုတ်ႉၼိုင်ႈ 40 ဝၢတ်ႇၼႆႉ ၼမ်ပႃႈလိူဝ်ဝႃႈ။ ၼမ်ႉယႃႈပႃ ၼမ်ႉယႃႈၵထိ ၼမ်ႉယႃႈႁၢင်ႈၼႆႉ မၼ်းဢမ်ႇမၵ်ႉၶႃႈၼႃႇ။ ၼမ်ႉယႃႈပႃၼႆႉ မၵ်ႉႁႂ်ႈပိူၼ်ႈၼေႃႈ ၶွင်ၵူတ်ႇလီၶႃႈၼေႃႈ။ ဢဝ်ၵႂႃႇ ဢူဝ်ႇၶေႇ ၸႂ်ႈၶႃႈ။ ပၢင်ႇ သုတ်းယွတ်ႈ ၵူႈၵေႃႉ ၽၵ်းၵေႃႈ မီးၼႃႇ ၽၵ်းၼေႃႈ။ မႃႇလႃႉ။ ၵႆႇယၢင်ႇ။ သုတ်းယွတ်ႈ သုတ်းယွတ်ႈ သုတ်းယွတ်ႈ။ ၼႆႉ ဢၼ်ၼၼ်ႉ တူၼ်ႈၶူမ်ဢႃႈ၊ ဢၼ်ၼၼ်ႉ တူၼ်ႈၸႂ်ႈ မိူဝ်ႈႁဝ်း မိူဝ်ႈႁဝ်း ယၢင်ႇမိူဝ်ႈၵွၼ်ႇၼေႃႈ။ ၼႆႉၶႃႈ ၵေႃႈ ၶွမ်းမႅၼ်ႉမႃးဢေႃႈၶႃႈၼႃႈ။ မိူဝ်ႈႁဝ်း ယၢင်ႇၵႂႃႇမိူဝ်ႈၼေႃႈ။ ၽဵတ်းၶႃႈၼေႃႈ၊ ၽဵတ်းၵႂႃႇဢိတ်းၼိုင်ႈ။ ၽဵတ်းဢရႆႇ၊ ၽဵတ်းၵေႃႈဝၢၼ်ၼႃႇၶႃႈၼေႃႈ။ ၸႅင်ႈႁႃႉ။ ၵႆႇထွတ်ႈ ၵႆႇထွတ်ႈလမ်းၸွမ်းၼေႃႈ။ ၵေႃႈလမ်းၸိမ်ႈလႄႈ။ ၵေႃႈလွင်ႈၼမ်ႉၸိမ်ႈၵွၼ်ႇ။ ၵိၼ် သႂ်ႇမူတ်းလႄႈ ၽၵ်းၵေႃႈ မူတ်းလႄႈ။ ၵႆႇထွတ်ႈ လွင်ႈၶဝ်ႈၸွမ်း။ ဢၢႆႈပီႈၼွင်ႉ ဢူဝ်ႈ ၵမ်းယႂ်ႇလီၼႃႇ။ ဢူဝ်ႇၶေႇ။ တႅင်ႇ ၼႆႉၶႃႈၼေႃႈ ၶဵမ်ႈၶူၼ်ႈလီၼႃႇ ၼမ်ႉမၼ်း ဢူဝ်ႈ။ ပီႈၼွင်ႉၶဝ် မၵ်ႉၶႃႈၼႆႉၼႃႇ၊ ၶဝ်လႄႈ ပဵၼ်ၶွင်ပူတ်ႇၶဝ်ၼႃႇ ၼႆႉၼႃႇ ၶိူင်ႈၸဵၼ်ႇၼႃႇ ၼႆႉၵေႃႈ ၶေႃးၵႆႇဢႃႈ။ လဵဝ်ၸႃႉမႃးၵိၼ်ၶေႃးၵႆႇ ပေႃးယူႇၵႆလႄႈ ၵိၼ်ႁႂ်ႈဢမ်ႇႁူႉၶႃႈၼႃႇ။ ဢမ်ႇၸႂ်ႈ ယူႇၵႆၵိၼ်ၶေႃးၵႆႇ ယူႇၸႃႉမႃးဢမ်ႇႁူႉၶႃႈၼႃႇ။ ဝၢဝ်း။ လိူမ်ႈတေမူတ်းယဝ်ႉၼႃႇ။ ၽဵတ်းလီၼေႃႈ ၼမ်ႉတႃၶႂ်ႈလႆဢႃႈ။ မူတ်းယဝ်ႉၶႃႈၼေႃႈ။ ၵိၼ်ၼႆႉ မၼ်းတေမီး 7 ၼႃးထီး မူတ်းယဝ်ႉ။ ပီႈၼွင်ႉၶဝ် ပီႈၼွင်ႉၶဝ် ၵျိူၵ်ႈၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉ SLL ၶႃႈၼေႃႈ။ ပိူဝ်ႈတႃႇတေပဵၼ်ၵမ်လင်းၸႂ် တႃႇႁႂ်ႈၶႃႈႁဵတ်းၶလိပ်ႉဝီႇတီႇဢူဝ်ႇတေႃႇပႆၵႂႃႇမိူဝ်းၼႃႈၶႃႈၼေႃႈ။ ၸူမ်းယႂ်ႇၼမ်ၶႃႈ တီႈတူၺ်းၶဝ်ႈတူၺ်းတီႈၵေႃႈ တီႈၵူတ်းတိတ်းတၢမ်းမၼ်းၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။